မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉ ဢႅပ်ႉသီႇ ၽူႈပၼ်ႁႅင်းၶႃႈ သၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 14 လိူၼ်ထူၼ်ႈထီႉ 10 ပီ 2023 ၼႆၶႃႈဢေႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉ ပေႃးယဝ်ႉၵေႃႈ ၶႃႈတေဢွၼ်ဢဝ်ပီႈၼွင်ႉၶႃႈ မႃးဢႅဝ်ႇတီႈၼွင်ႁၢႆးယႃႈ ဝႃႈၸိူင်ႉၼင်ႇၼႆၶႃႈ။ ၼမ်ႉၼႂ်းၼွင်ႁၢႆးယႃႈ ၶိုၼ်ႈသုင်မႃးထူမ်ႈပႃး တီႈၽုၵ်ႇသွမ်ႈ လူႉသုမ်းတင်းၼမ်တင်းလၢႆၼႆၶႃႈဢေႃႈ။ မိူဝ်ႈႁူဝ်လိူၼ်ပူၼ်ႉမႃးၼၼ်ႉၼႆ ၾူၼ်တူၵ်းႁႅင်းထပ်းၵၼ်လၢႆဝၼ်း ၼႂ်းဝၢၼ်ႈၼွင်ႁၢႆးယႃႈ ၸႄႈဝဵင်းယွင်ႁူၺ်ႈ မိူင်းတႆးပွတ်းၸၢၼ်းလႄႈ လႅၼ်ၼမ်ႉၼႆႉ ၶိုၼ်ႈႁႅင်းသေလႄႈၼႆ လူၵ်ႈထူမ်ႈပႅတ်ႈ တီႈၽုၵ်ႇသွမ်ႈၼႂ်းၼွင် လႆႈလူႉသုမ်းတင်းၼမ်တင်းလၢႆၼႆၶႃႈဢေႃႈ။ ၵူၼ်းမိူင်းတီႈၼႂ်းဝၢၼ်ႈမႂ်ႇၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇဝႃႈ တီႈဝၢၼ်ႈမႂ်ႇယႂႃႇတိတ်ႉ တီႈၼႂ်းဢိူင်ႇၼၢၼ်းၸီးၼၼ်ႉၶႃႈ လႆႈထူပ်းၼမ်သေ လႆႈထူပ်းၼမ်သေ တၢင်ႇဝၢၼ်ႈ မိူၼ်ၸိူင်ႉၼင်ႇ သူၼ်ၶဝ်ႈၵၢပ်ႇ သူၼ်ဢွႆႈ သူၼ်မၢၵ်ႇၶိူဝ်သူမ်ႈ ၸိူဝ်းၼႆႉ ၼမ်ႉထူမ်ႈပႅတ်ႈမူတ်းယဝ်ႉ ဝႃႈၼႆၶႃႈ။ တီႈဝၢၼ်ႈၼႆႉၼႆ ပိူင်လူင်မၼ်း ၵူၼ်းဝၢၼ်ႈၶဝ် လႆႈပိုင်ႈဢိင်ဝႆႉ ၵၢၼ်ၽုၵ်ႇသွမ်ႈ ပဵၼ်ပိူင်ယႂ်ႇလႄႈ လႆႈထူပ်းၺႃးၽေးၼမ်ႉထူမ်ႈၸိူင်ႉၼႆ ပဵၼ်ဢၼ်လႆႈထူပ်းတၢင်းယၢပ်ႇၽိုတ်ႇၶၢၼ်ၸႂ်တႄႉတႄႉၼႆၶႃႈဢေႃႈ။ ၵူၼ်းပိုၼ်ႉတီႈသိုပ်ႇလၢတ်ႈဝႃႈ ၶဝ်ႈၵၢပ်ႇၼႆႉၶႃႈၼေႃႈ ႁူင်းမၼ်းၼႆႉ သမ်ႉပေႃးတေဢွၵ်ႇယဝ်ႉၼၼ်ႉၼႃႇၼေႃႈ သမ်ႉၺႃးၼမ်ႉထူမ်ႈပႅတ်ႈလႄႈ လႆႈၼဝ်ႈၵႂႃႇပႅတ်ႈသဵင်ႈမူတ်းၶႃႈ။ ၵမ်ႈၽွင်ႈၼႆႉ ပႆႇထိုင်ၶၢဝ်းဝၼ်းၼႆသေတႃႉ လႆႈၵၢၼ်ႉဢဝ်ၵဵပ်းဝႆႉ မိူၼ်ၼင်ႇၼၼ် တူၼ်ႈဢွႆႈၵေႃႈ လႆႈလူမ်ႉပႅတ်ႈသဵင်ႈမူတ်းၶႃႈ။ မိူဝ်ႈလဵဝ်ၼႆႉ ၶၼ်ၵုၼ်ႇၵူႈၸိူဝ်ႉၵူႈပိူင်ၼႆႉၵေႃႈ ၵႃႈမႃးတိၵ်းတိၵ်းယဝ်ႉၶႃႈ။ တႃႇတေၵိၼ် တႃႇတေယူႇၵူႈဝၼ်းဝၼ်း တႃႇတေႁဵတ်းလၢႆးလႆႈၼႆ ဝူၼ်ႉပေႃးဢမ်ႇပွင်ႇယဝ်ႉၶႃႈၼေႃႈ။ လႆႈလူႉသုမ်းတီႈသူၼ်ၽုၵ်ႇသွမ်ႈၼင်ႇၼႆ တိူဝ်ႉၸႂ်တိူဝ်ႉၶေႃးတႄႉတႄႉဢေႃႈ ဝႃႈၼင်ႇၼႆ။ မိူၼ်ၼင်ႇၼၼ်ၶႃႈ တီႈဝဵင်းၸၢမ်ၵႃးၼၼ်ႉၼႆၵေႃႈ ၶူဝ်းသူၼ်ဢၼ်ၽုၵ်ႇသွမ်ႈၾင်ႇၼမ်ႉၽၢႆးၼၼ်ႉၼႆၼေႃႈ မႆႈၸႂ်ဝႃႈ ၵူဝ်ၺႃးၼမ်ႉထူမ်ႈၼင်ႇတီႈၼႂ်းၼွင်ၼႆလႄႈ ဢမ်ႇပႆႇထိုင်ၶၢဝ်း ၶဝ်ႈၵၢပ်ႇပႆႇလိူင်ႁႅင်း ဝႃႈၼႆသေတႃႉ လႆႈၵၢၼ်ႉသေၵေႃႈ ၶၢႆပႅတ်ႈၶၼ်ပေႃးပေႃးၼႆၶႃႈဢေႃႈ။ ၵူၼ်းဝၢၼ်ႈပိုၼ်ႉတီႈဝဵင်းၸၢမ်ၵႃးၵေႃႉၼိုင်ႈ လၢတ်ႈၼႄဝႃႈ ပီၼႆႉၼေႃႈ ၼမ်ႉၶိုၼ်ႈႁႅင်းၼႃႇၶႃႈ။ သူၼ်မၢင်တီႈၼႆႉၼႆ လႆႈၺႃးၼမ်ႉလူၵ်ႈ တီႈဢၼ်ၺႃးၼမ်ႉထူမ်ႈၼၼ်ႉၵေႃႈၼႆ လႆႈၽၢႆးႁိူဝ်းသေလႄႈ ၵဵပ်းၵၢၼ်ႉဢဝ်ၶဝ်ႈၵၢပ်ႇ ႁိူဝ်ႉမွႆႈတႄႉတႄႉယဝ်ႉၼႆၶႃႈ။ ၶဝ်ႈၵၢပ်ႇမၢင်ၸိူဝ်း မၼ်းပႆႇမၢၵ်ႈလီလႄႈၼႆ ၵၢၼ်ႉမႃးယဝ်ႉ သိမ်းဝႆႉၵေႃႈ ဢမ်ႇပဵၼ်လႄႈၼႆ လႆႈၶၢႆၵႃႈၶၼ်ပေႃးပႅတ်ႈယူႇယဝ်ႉၼႆၶႃႈဢေႃႈ။ ၵူၼ်းပိုၼ်ႉတီႈလၢတ်ႈဝႃႈ တီႈၼႂ်းၼွင်ႁၢႆးယႃႈၼႆႉ မိူဝ်ႈပူၼ်ႉမႃးပီ 2005 ၼၼ်ႉၵေႃႈၼႆ ယၢမ်ႈပဵၼ်ၼမ်ႉထူမ်ႈမႃးယဝ်ႉပွၵ်ႈၼိုင်ႈၶႃႈ။ တီႈသူၼ်ၽုၵ်ႇသွမ်ႈ ႁႃၵိၼ်လဵင်ႉတွင်ႉၵူၼ်းဝၢၼ်ႈ လူႉသုမ်းတင်းၼမ်သေၵူၺ်း ယင်းဢမ်ႇၵႃးၶႃႈၼေႃႈ။ တီႈႁူင်းႁဵၼ်းသွၼ်လိၵ်ႈမၢင်တီႈၼႆႉၵေႃႈ လႆႈဢိုတ်းပႅတ်ႈၼေႃႈ ပဵၼ်ႁူဝ်လိူၼ်မၼ်းၵွၼ်ႇ ဝႃႈၼင်ႇၼႆၶႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉတႄႉၵေႃႈၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆး ဢွၵ်ႇဝႆႉၼႆၶႃႈ။ လုၵ်ႉတီႈၼႆႈႁေလႄႈ ၵမ်းၼႆႉၶႃႈ တေဢွၼ်ဢဝ်ပီႈၼွင်ႉၶႃႈ မႃးတူၺ်းၶႃႈၼေႃႈ ပိုၼ်ႉတီႈၼွင်ႁၢႆးယႃႈဢိတ်းၼိုင်ႈၼႆၶႃႈၼေႃႈ။ ပီႈၼွင်ႉၶႃႈ လၢႆၵေႃႉၶႃႈၼေႃႈ ၵေႃႈတေၶႂ်ႈႁၼ်ၼႆၶႃႈၼေႃႈ တေၶႂ်ႈႁၼ်ပိုၼ်ႉတီႈ ပေႃးမိူၼ်ၸိူင်ႉၼင်ႇဝႃႈ ႁဝ်းၶႃႈ တူၺ်းတီႈၼႂ်းလူၵ်ႈလုမ်ႈၾႃႉၼႆႉၼေႃႈ ယူႇတူၺ်းၼိူဝ်ၼႂ်းဢၼ်လူၵ်ႈလုမ်ႈၾႃႉၼႆႉ ဢူဝ်ႇၶေႇ မႃးယဝ်ႉၶႃႈၼေႃႈ။ ၶႃႈတေဢွၼ်ပီႈၼွင်ႉၶႃႈ ၵႂႃႇတူၺ်းဝႃႈ ၼွင်ၼႆႉမၼ်းပဵၼ်ၸိူင်ႉႁိုဝ်ႁဵတ်းၼႆၼၼ်ႉၶႃႈၼႃႇၼေႃႈ။ မၢင်ပွၵ်ႈႁဝ်းၶႃႈယၢမ်ႈၵႂႃႇထိုင်ဝႃႈၼႆသေတႃႉၵေႃႈ ႁဝ်းၶႃႈတေႁၼ် မိူၼ်ၸိူင်ႉဝႃႈၼႂ်းၼမ်ႉဝႃႈသင်ဝႃႈၸိူင်ႉၼႆ ပေႃးလုၵ်ႉတီႈၼိူဝ်သုင်ႁေၵေႃႈ တူၺ်းမႃးၶႃႈလူး မၼ်းတေမီးၾၢင်ႁၢင်ႈၸိူင်ႉႁိုဝ်ၼႆ ႁဝ်းမႃးတူၺ်းၶႃႈၼႃႇ။ တၢင်းၵႂၢင်ႈမၼ်းၼႆႉ တေမီးမွၵ်ႈၵႃႈႁိုဝ်ၼႆ ႁဝ်းၶႃႈတေႁၼ်မူတ်းၶႃႈၼႃႇ။ မၼ်းတေမီးဢၢင်ႇဝႆႉႁဵတ်းၸိူင်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈမီး ဢၼ်ၼႆႉၶဝ်ႁွင်ႉၼမ်ႉသင်ၼႄႇ မူဝ်းပႄး ဢေႃႈ မူဝ်းပႄး မိူင်းပၢႆးယူႇၼေႃႈ။ ဢၼ်ၼႆႉၼႄႇ ဢၼ်ၼႆႉၵေႃႈမီးၼွင်ၶႃႈၼေႃႈ။ ဢၼ်ၼႆႉၶဝ်ႁွင်ႉၼွင်ႁင်ၵေႃႈၼႄႇ ဢၼ်ၼႆႉၼႆႉ မၼ်းယူႇတၢင်းၽၢႆၶုၼ် ဢေႃႈ ဢၼ်ၼႆႉၵေႃႈမီးၼွင်ၶႃႈလူးၼႆႉၼေႃႈ။ ယင်းဢမ်ႇတွၼ်းႁူႉသေပွၵ်ႈ ၽႂ်လႆႈႁူႉၸွႆႈလၢတ်ႈၼႄပၼ်လႆႈၶႃႈၼႃႇ။ ဢၼ်ၼႆႉၵေႃႈမီးၼွင်ၼင်ႇၵဝ်ႇၶႃႈလူးၼႄႇ ၸိုဝ်ႈမၼ်းဝႃႈႁိုဝ် ဢေႃႈ ၼႆႉၼႃႇ ပီႈၼွင်ႉႁဝ်းၶႃႈ တၢင်းမိူင်းပၢႆး ၽၢႆၶုၼ်ၼႆႉ တေႁူႉလီၶႃႈၼေႃႈ။ မီးၼွင်ဢၼ်ၶႃႈလူးၼႄႇ။ ဢၼ်ၼႆႉသမ်ႉပဵၼ်ၼွင်ႁၢႆးယႃႈၶႃႈၼေႃႈ။ ပဵၼ်ၼွင်ႁၢႆးယႃႈၼႆၶႃႈဢေႃႈ။ ဢေႃႈ ဢၼ်ၼႆႉ မူႇဝၢၼ်ႈၼႃႇၼႄႇ တီႈၵူၼ်းယူႇဢႃႈ တီႈၵူၼ်းယူႇ။ ဢူဝ်း ၵိုၼ်းပႄႇၸႂ်တူၺ်းလူး ၼေႃႈ လႅပ်ႈလီၵျေႃႇၼႃႇၼႄႇ။ ဢၼ်ၼႆႉၼႆႉ မၼ်းလႅပ်ႈတေပဵၼ်တီႈဝၢၼ်ႈၶႃႈ။ ဢူဝ်း ပဵၼ်ၼႂ်းၼွင်ၵမ်းလဵဝ်လူးၼႄႇ။ ပဵၼ်ႁိူၼ်းဢၼ်ယူႇၼႂ်းၼွင်ၵမ်းလဵဝ်။ ဢေႃႈ ၵမ်းၶႃႈၼႃႇ ၶႃႈဢဝ်သႂ်ႇမွၵ်ႇႁွမ်တူၺ်း။ ဢေႃႈ ၸႂ်ႈယဝ်ႉ ၸႂ်ႈယဝ်ႉ။ မၼ်းတူၼ်ႈတီးၼႆႉ ယူႇတၢင်းၼႆႉ ဢမ်ႇၸႂ်ႈဢႃႈ၊ ဝဵင်းလူင်တူၼ်ႈတီး ဝဵင်းလူင်တူၼ်ႈတီးၼႆႉ တေယူႇၸွမ်းၸိူဝ်းၼႆႉႁေ ပေႃးဝႃႈမႃးယဝ်ႉၼႆၵေႃႈ ပိူၼ်ႈတေမႃးတီႈၾင်ႇမၼ်းၼႆႉ ၸႂ်ႈၶႃႈႁိုဝ်၊ ပိူၼ်ႈတေမႃးတီႈဝၢၼ်ႈဢၼ်ၼႆႉ ပိူၼ်ႈတေမႃးတီႈၼႆႈႁေ ပေႃးယဝ်ႉၵေႃႈ ပိူၼ်ႈတေမႃးၶိုၼ်ႈႁိူဝ်းၸိူဝ်းၼႆႉ ၸွင်ႇမႅၼ်ႈ ၸွင်ႇမႅၼ်ႈၼႃႇ ပီႈၼွင်ႉႁဝ်းၶႃႈ ၼႂ်းပိုၼ်ႉတီႈ။ ဢေႃႈ ၸိူဝ်းၼႆႉၼႆႉ ပိူၼ်ႈတေမႃးၶိုၼ်ႈႁိူဝ်းၸိူဝ်းၼႆႉ ၸိူဝ်းၼႆႉၼေႃႈ ၸႂ်ႈၶႃႈႁိုဝ်။ ၼႆႉၼႃႇ ႁိူဝ်းပွတ်းၸႅၼ်ႇမူတ်းဢႃႈ။ မႅၼ်ႈယဝ်ႉဢႃႈ ပိူၼ်ႈတေမႃးၶိုၼ်ႈႁိူဝ်းၸိူဝ်းၼႆႉၼေႃႈ။ ဢူဝ်း ၵႂၢင်ႈယဝ်ႉလူးၼႆႉ။ ၸိူဝ်းၼႆႉၼႃႇၼေႃႈ ပေႃးပိူၼ်ႈၶီႇၵႃးမႃးလူင်းတီႈဝၢၼ်ႈယဝ်ႉၼႆ ပိူၼ်ႈမႃးၶီႇႁိူဝ်း မႅၼ်ႈယဝ်ႉဢႃႈ ပိူၼ်ႈတေမႃးၶီႇႁိူဝ်းၸိူဝ်းၼႆႉ။ ပေႃးပိူၼ်ႈၶီႇႁိူဝ်းယဝ်ႉၼႆၵေႃႈ ပိူၼ်ႈတေၶီႇၶဝ်ႈမႃး ၶဝ်ႈမႃးၼေႃႈ။ မိူၼ်ၸိူင်ႉပေႃးႁဝ်းၶီႇႁိူဝ်းၼႆ ႁဝ်းတေႁၼ်သွင်ၾင်ႇၶၢင်ႈတၢင်း တီႈမီးႁိူၼ်းၵူၼ်းၸိူင်ႉၼႆၶႃႈ။ ယဝ်ႉၵေႃႈ မႃးတိၵ်းတိၵ်း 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 မႃးတိၵ်းတိၵ်းၼႆၵေႃႈ မၼ်းတေၶဝ်ႈမႃးၼႂ်းၼွင်လူင်။ မႅၼ်ႈယဝ်ႉဝႃႈၼေႃႈ။ တေၶဝ်ႈမႃးတီႈၼႂ်းၼွင်လူင် ႁဵတ်းၸိူင်ႉၼႆ။ ပေႃးယဝ်ႉၵေႃႈ ၶီႇမႃး ၶီႇမႃး ၶီႇမႃးႁဵတ်းၼႆ ၶီႇမႃးတိၵ်းတိၵ်း မႃးတိၵ်းတိၵ်းႁေၵေႃႈ တေမႃးၼႆႉၼႃႇၼေႃႈ တီႈပိူၼ်ႈဢႅဝ်ႇၶႃႈႁိုဝ်ၼႆ။ ဢၼ်ၼႆႉပဵၼ်ၽြႃးၽွင်တေႃႇဢူး ၸႂ်ႈဝႃႈၼေႃႈ ၸႂ်ႈၶႃႈႁိုဝ်။ ၼႄႇ မႃးၵိုတ်းႁိူဝ်းႁေၵေႃႈ ၶိုၼ်ႈၼႆႉၼႃႇ တီႈၽြႃးၼႂ်းၼွင်ၼၼ်ႉၼႃႇ။ ၼႄႇ ယဝ်ႉၵေႃႈ တေမီးႁိူၼ်း တေမီးႁိူၼ်းတီႈပိူၼ်ႈယူႇၸွမ်းၼမ်ႉ။ ဢူဝ်း ၵိုၼ်းၵျႃႉလူးၼႆႉၼေႃႈ။ မိူဝ်ႈၽွင်းမိူဝ်ႈႁဝ်းၵႂႃႇၼႆႉ ႁဝ်းဢမ်ႇလႆႈတူၺ်းပိုၼ်ႉတီႈသုင်ႁဵတ်းၸိူင်ႉၼႆ။ ဢေႃႈ ဢၼ်ၼႆႉၵေႃႈပဵၼ်ၵျွင်း ၼႄႇ ၵျွင်း တီႈၼႂ်းၼွင် ၼမ်ႉပၼ်း။ ဢေႃႈ မီးၸိုဝ်ႈႁေလူးၼႆႉၼႃႇ။ ႁဝ်းၶႃႈတူၺ်းၽႅၼ်ႇတီႈ ဢၼ်ၼႆႉ တူဝ်လိၵ်ႈဢွၵ်ႇမႃးၼေႃႈ ၸိုဝ်ႈ ဢူဝ်း ႁၢင်ႈလီၼႃႇ တေႉလူး။ ပေႃးမိူၼ်ၸိူင်ႉဝၼ်းမိူဝ်ႈဢမ်ႇသူႈသၵ်ႉဝႃႈသင်ဝႃႈ ၸႂ်ႈၵူၼ်းၼႆႉ တေၵိုၼ်းပႅတ်ႈၸႂ်ၶႃႈၼႆႉၼႃႇ။ ၼႄႇ တီႈပိူၼ်ႈယူႇပိူၼ်ႈသဝ်း တီႈပိူၼ်ႈယူႇပိူၼ်ႈသဝ်း ၸိူင်ႉၼႆၶႃႈၼေႃႈ။ ပီႈၼွင်ႉႁဝ်းၶႃႈ ဢၼ်ထွမ်ႇႁဝ်းၶႃႈယူႇတီႈတၢင်းပွတ်းၼွင်ႁၢႆးယႃႈ ၸိူင်ႉၼႆၶႃႈလူး ၸွင်ႇမီးၶႃႈ။ ပေႃးမီးၵေႃႈ သျႄးၼႄၵၼ်လႆႈၶႃႈၼႃႇ။ တူၺ်းလူး လႅပ်ႈၵျေႃႇပႆႇၸႂ်ႈ။ ဢူဝ်း ႁိူၼ်းၵူၼ်းၼႆႉ ၵိုၼ်းဝႃႈၵိုၼ်းၼေႃႈ။ ႁိူၼ်းၵူၼ်းၼႆႉ မၼ်းၵေႃႈမီးပဵၼ်ယွမ်ႇ ပဵၼ်ယွမ်ႇၼေႃႈ ပီႈၼွင်ႉၶႃႈၼေႃႈ။ တူၺ်းလူး တူၺ်း ပဵၼ်ယွမ်ႇ ပဵၼ်ယွမ်ႇဝႆႉၼႄႇ ႁိူၼ်းၵူၼ်းၼႄႇ။ ဢူဝ်း ၼမ်ၵျႃႉ ၵိုၼ်းၵျႃႉ ၼႆႉၼေႃႈ။ သၢႆၼမ်ႉၼႆႉ မၼ်းၵႂႃႇႁဵတ်းၼႆဢႃႈ။ ႁႃႉ ၼႆႉၼႃႇ ၼႂ်းႁိူၼ်းပိူၼ်ႈၼႆႉၼေႃႈ ပိူၼ်ႈယူႇၼေႃႈ ၼႄႇ။ ပေႃးယဝ်ႉၵေႃႈ ဢၼ်ၼႆႉ တီႈပိူၼ်ႈၽုၵ်ႇၼေႃႈ ၵၢၼ်ၽုၵ်ႇသွမ်ႈ ၼႆႉ ပိူၼ်ႈၽုၵ်ႇသွမ်ႈဢႃႈ။ ဢေႃႈ ၸႂ်ႈဝႃႈ ပိူၼ်ႈၽုၵ်ႇဢၼ်ၼႆႉ ပိူၼ်ႈႁွင်ႉသင်ၼႆႉ။ ဢေႃႈ ႁၢင်ႈလီႁၢင်ႈလဝ်းၼေႃႈ။ တႄႇဝႃႈ လိၵ်ႈၶေႃးၶူမ်မဵဝ်းၼႃႇ ပိုၼ်ႉတီႈၸိူဝ်းၼၼ်ႉၼႆႉ မၼ်းမီးတူဝ်လိၵ်ႈတႆးၼေႃႈ၊ ပဵၼ်လိၵ်ႈမၢၼ်ႈ တင်းလိၵ်ႈဢင်းၵိတ်ႉ လၢႆလၢႆတူၺ်းလူး။ ပိူၼ်ႈသႂ်ႇပႃးလိၵ်ႈတႆးၶႃႈၼေႃႈ၊ ပဵၼ်လိၵ်ႈမၢၼ်ႈ ပဵၼ်လိၵ်ႈမၢၼ်ႈ ယဝ်ႉၵေႃႈ လိၵ်ႈဢင်းၵိတ်ႉ။ ဢေႃႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ် တွင်ႈတၵ်ႉမႃးလႆႈၶႃႈၼႃႈ။ ၼႂ်းတွၼ်ႈၼႆႉတႄႉၵေႃႈ ၶႃႈဢမ်ႇပေႃးလၢတ်ႈၼမ်ၼႆႉ မၼ်းၸႂ်ႁၢင်ႈၶႃႈၼႃႈ။ ႁႂ်ႈပီႈၼွင်ႉၶႃႈ လႆႈတူၺ်းပႃးၶႅပ်းႁၢင်ႈၶႃႈ။ ယဝ်ႉၵေႃႈ ဝူၼ်ႉၸွမ်းတူၺ်းလူး ဝၢၼ်ႈၵူၼ်းလႅပ်ႈၵျေႃႇၼၼ်ႉၼေႃႈ၊ ပဵၼ်ယွမ်ႇ ပဵၼ်ယွမ်ႇၼႄႇ။ တူၺ်း ၵိုၼ်းပႅတ်ႈၸႂ်တူၺ်းလူး ဢလူဝ်ႇလူဝ်ႇ ၸိူဝ်းၼႆႉ လွႆမေႃႇၼႆႉၼႄႇ ဢထၵ လွႆမေႃႇတႄႉ ဝၢၼ်ႈၼႆႉပဵၼ် ဢူဝ်း ၵိုၼ်းဝႃႈၵိုၼ်း တူၺ်းလူး ၶႅမ်ႉပႅတ်ႈၸႂ် မၼ်းပဵၼ်သၢႆလူင်းဝႆႉလူးၼႄႇ။ တူၺ်းလူး ဢူဝ်း ၵိုၼ်းၵျႃႉၼေႃႈ တၢင်းပွတ်းၼွၼ်ႁၢင်ႈယႃႈ မၼ်းတေပႃးမိူၼ်ၸိူင်ႉၸၢမ်ၵႃးၶဝ်ၸိူဝ်းၼႆႉၼေႃႈ တေယူႇၸိူဝ်းၼႆႉၼႆႉၼေႃႈ။ ၼႆႉၶႃႈ ၽႅၼ်ႇတီႈဝၢၼ်ႈမိူင်းႁဝ်း။ ဢေႃႈၶႃႈ ယိၼ်းလီယိၼ်းၸူမ်းၶႃႈၼႃႇ ပီႈၼွင်ႉၶႃႈ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၼႆၶႃႈၼေႃႈ။ ဢၼ်တီႈၶႃႈႁဝ်းသၢႆမွၵ်ႇႁွမ်မႃးၼႄၼႆႉတႄႉၵေႃႈ ၸိူင်ႉဝႃႈၶႃႈၼႃႇၼေႃႈ ၼင်ႇႁိုဝ်ႁဝ်းၶႃႈလႆႈႁၼ်ၼႂ်းတႃပႃး ယူႇတီႈမုမ်းသုင်ႁေၵေႃႈ တူၺ်းလႆႈၸိူင်ႉၼႆၼႃႇၼေႃႈ။ ယိၼ်းၸူမ်းၶႃႈ ယွၼ်းသူးယူႇလီၵိၼ်ဝၢၼ် လွတ်ႈၽေးၵူႈၵေႃႉၶႃႈၼႃႇ။ ပီႈၼွင်ႉၶႃႈ ဢၼ်ႁပ်ႉထွမ်ႇယဝ်ႉၶႃႈၼေႃႈ ပႃးၸဵမ်ပဵၼ်ၽူႈယူႇၼႂ်းပိုၼ်ႉတီႈလႄႈသင် ၶႂ်ႈၽိူမ်ႉထႅမ်ၶေႃႈမုၼ်းၸိူင်ႉႁိုဝ်ၵေႃႈ တွင်ႈတၵ်ႉမႃးလႆႈယူႇၶႃႈၼႃႇ။ ယွၼ်းသူးယူႇလီၵိၼ်ဝၢၼ် လႄႈ လွတ်ႈၽေးၵူႈၵေႃႉၶႃႈ။ မႂ်ႇသုင်ၶႃႈ။